မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၵၢင်ၶမ်ႈၶႃႈၼေႃႈ။ မိူဝ်ႈၵႆႈသၢႆၼွင်ႉတတ်းပႅတ်ႈၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉ သၢႆၼွင်ႉတတ်းပႅတ်ႈၼႆၶႃႈ။ ၶမ်ႈၼႆႉၵေႃႈ မႃးထွမ်ႇၵႂၢမ်းၸွမ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ၶမ်ႈဝႃႈၵေႃႈ ထၢင်ႇဝႃႈႁဝ်းတေဢမ်ႇႁွင်ႉၵႂၢမ်းယဝ်ႉၼႆၶႃႈၼေႃႈ၊ ယဝ်ႉၵေႃႈ ဢမ်ႇႁၼ်တိတ်းတၢမ်းႁဝ်းၶႃႈၼေႃႈ။ တႄႉၵေႃႈ ဢမ်ႇပဵၼ်သင်ၶႃႈ။ ယိၼ်းၸူမ်းၶႃႈၼေႃႈ ယိၼ်းၸူမ်းၵူႈၵေႃႉၶႃႈ။ ၸွင်ႇလႆႈယိၼ်းသဵင်ၼွင်ႉလီတႄႉ ဢမ်ႇႁူႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မႂ်ႇသုင်သမ်ႇလပ်ႉလုၵ်ႈႁူဝ်ၸႂ်ပႃးၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထွမ်ႇၵႂၢမ်းၼွင်ႉၸွမ်းၵၼ်ၶႃႈ။ ၼွင်ႉတေႁွင်ႉယူႇၶႃႈၼေႃႈ၊ ၵူၺ်းၵႃႈဝႃႈ ၼႂ်းၸူင်ႈတီႈဝေးလႃး တၼ်းလႄႈဢမ်ႇတၼ်းၼႆၶႃႈၼေႃႈ။ ၼႆႉၵေႃႈ တေႁွင်ႉၵႂၢမ်းၽၢၵ်ႇတွၼ်ႈထိုင်ပၼ်ၼႆ ၸဝ်ႈၶူးၶႃႈ တီႈမိူင်းၵိုင်ၼႆၶႃႈၼေႃႈ။ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ၊ ဢမ်ႇဢဝ်တွႆႇမၼ်းယၢဝ်းၶႃႈၼေႃႈ၊ ၵူဝ်ဢမ်ႇမီးၶၢဝ်းယၢမ်းၼမ်ၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ ၸႂ်ႈၶႃႈ လၢႆႉသူတ်းမိူဝ်ႈလဵဝ်ၶႃႈၼေႃႈ၊ ယႃႇပေၼႅတ်ႈထူဝ်းၶဝ်ႈမႃးၶႃႈၼေႃႈ။ ပေႃးဝႃႈထူဝ်းၶဝ်ႈမႃးၼႆ သၢႆၼွင်ႉမၼ်းတေတတ်းပႅတ်ႈၼႆၶႃႈၼေႃႈ။ ပေႃးဝႃႈမၼ်းတတ်းၵႂႃႇယဝ်ႉၼႆ ဢၼ်တီႈႁဝ်းလၢတ်ႈၼႆႉၼႆ မၼ်းတေဢမ်ႇၶပ်ႉဢမ်ႇတၢမ်းၵၼ်ၼႆၶႃႈၼေႃႈ။ မႃးထွမ်ႇၵႂၢမ်းၸွမ်းၵၼ်ၼေႃႈ ၼႆလႄႈၼေႃႈ။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ ၼွင်ႉႁၢႆၵႂႃႇႁိုင်ၼႃႇယဝ်ႉၼႆဝႃႈၼေႃႈ၊ မီးၵူၼ်းထၵ်ႉမႃးဝႃႈ ႁဵတ်းသင်လႄႈဢမ်ႇႁွင်ႉၵႂၢမ်းၼႆၶႃႈဝႃႈၼေႃႈ။ ၵေႃႈၵူႈဝၼ်းၵေႃႈ သမ်ႉႁိုဝ်ၼႆၶႃႈၼေႃႈ။ ယွၼ်းၵႂၢမ်းႁွင်ႉပၼ်ၵေႃႉသိုၵ်းၵေႃႉႁၢၼ်ၽွင်ႈၶႃႈ ၸွင်ႇလႆႈၶႃႈ။ ၶႃႈၼႆႉ ထုၵ်ႇၼီႈပိူၼ်ႈဝႆႉၼမ်ၼႃႇၶႃႈၼႆႉ။ ယိၼ်းၸူမ်းၽူႈပၼ်ႁႅင်းၶဝ်ၶႃႈၼေႃႈ ၵူႈၵေႃႉၶႃႈ။ လွႆးလွႆးၶႃႈၼႆႉ ယိၼ်းၸူမ်းၶႃႈ။ မႂ်ႇသုင်ပီႈပီႈၼွင်ႉၼွင်ႉၵူႈၵေႃႉၼႆၶႃႈၼေႃႈ တီႈတိတ်းတၢမ်းလႄႈၵေႃႈ တီႈပၼ်ႁႅင်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ ဢၼ်ယူႇၸမ်ယူႇၵႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းယုတ်းငၢၼ်းၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈၽႂ်လႆႈၸႂ်ၶႂ်ႈထွမ်ႇၼႆၵေႃႈ ထွမ်ႇလႆႈ၊ ဢမ်ႇလႆႈၸႂ်ၼႆၵေႃႈ ၶႅၼ်းတေႃႈၶွင်ႉပၼ်ဢိတ်းၼိုင်ႈၼႆၶႃႈၼေႃႈ။ ၼႆႉပဵၼ်ဝႃႇသၼႃႇၶွင်ၶႃႈၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မႂ်ႇသုင်တႆးၵေႃႉတင်းသဵင်ႈၶႃႈ။ ယိၼ်းၸူမ်းၶႃႈၼေႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းလုၵ်ႈႁူဝ်ၸႂ်ၼမ်ၼမ်ၼႃႇၼၢႆး တေလႆႈမီးႁႅင်းၸႂ်ႁွင်ႉၵႂၢမ်း။ သင်ဝႃႈမိူဝ်ႈၼႆႉ ယိင်းၶႃႈၵေႃႈ တေယွၼ်းဢဝ်သဵင်လၢတ်ႈပၼ်ၼႃႇ လွႆးလွႆး။ ယိင်းၶႃႈ ၶႃႈတေၶၢၼ်သဵင်သူၽွႆ ပီႈၼွင်ႉၵႃႈတင်းသဵင်ႈတင်းၼမ်ၶႃႈၼေႃႈ။ သင်ဝႃႈ တူၺ်းဢွၼ်ႇ ပုၵ်ႈတူၺ်းၼႆႉ ယိင်းၶႃႈတေႁွင်ႉၽၢၵ်ႇသူင်ႇ ပၼ်ပီႈၼွင်ႉ တွၼ်ႈပွတ်းဢိူင်ႇလိၼ် ထုၵ်ႇမိူင်းၵႆ ဢေႃႈ ၼႄဝႆႉၸႂ်ဝႆႉၶေႃး ၵေႃႈၼႄတွင်ႈထွမ်ႇဢဝ် ၵူႈၵမ်းမႃးၵမ်း။ သင်ဝႃႈၼႆၵေႃႈ ၸွင်ႇလႆႈမီးသေၶမ်း ၸဝ်ႈၶူးၸဝ်ႈပဵၼ်ၸဝ်ႈ ႁဝ်းၶႃႈယွၼ်းတႄႉၼေႃႈ ၶေႃႈသူပ်းၶေႃႈၵႂၢမ်း ဢွၼ်ထိုင်ၼၢင်းၶႃႈၼေႃႈ ၸဝ်ႈထိုင်ၼၢင်း။ ဢေႃႈ ၼႆႉၶႃႈမႃး ၸဝ်ႈႁဝ်းၶႃႈ သဝ်းလပ်းတိူင်း ထုၵ်ႇမိူင်းၸိုင်ႈတႆး ၸဝ်ႈႁဝ်းဝႃႈ ယွၼ်းၶေႃႈသူပ်းၶေႃႈၵႂၢမ်း လၢတ်ႈၽွႆႈတေႃႇ ၽွင်းမိူဝ်ႈၶႃႈမႃး ၸဝ်ႈသဝ်းယူႇ မီးတီႈၼႂ်းဝတ်ႉၵျွင်းႁေႃ။ ဢေႃႈ ၼႆႉၶမ်းၸဝ်ႈႁဝ်း ၶႂ်ႈယိၼ်းထွမ်ႇ သၢႆၶေႃႈၵႂၢမ်းဢွၼ်ႇ ၶမ်းၸိူဝ်းတႆးလူင် ဝႃႈၼႆဢေႃႈၼေႃႈ။ သင်ဝႃႈၼႆၵေႃႈ ၶႃႈမႃးၸဝ်ႈ ပဵၼ်ၸဝ်ႈၶႃႈယူႇၵႂႃႇ ၼႂ်းၵၢၼ်သႃႇသၼႃႇ ၸိုင်ႁႂ်ႈပေႃးဢိူင်ႇ ဢေႃႈ ၼႆႉၸိုင်ႁႂ်ႈပေႃးဢိူင်ႇ မိူၼ်ၼႃႈၽႃႈၼႃႈမိူင်း ၸဝ်ႈပိုတ်ႇပၢင် ဢမ်ႇမီးတီႈမေႃသင်ၼေႃႈ ၸဝ်ႈၼေႃႈ။ ၶႃႈမႃးၸဝ်ႈ ပဵၼ်ၸဝ်ႈဝႃႈယူႇၵႂႃႇ ဢေႃႈ ၼႆႉ တီႈၵၢၼ်တီႈၵျွင်းၵေႃႈၼေႃႈ ၼႆႉ ဢွင်ႇလွင်ႈႁွတ်ႈၸိၵ်းပၢႆ ယွၼ်းလႆႈပေႃးလႆႈ ထိုင်တီႈယိူင်ႈမၢႆ ၶမ်းၸဝ်ႈယွၼ်းၶေႃႈၵႂၢမ်းထိုင်ၼၢင်းၼေႃႈ ၸဝ်ႈထိုင်ၼၢင်း။ သင်ဝႃႈၼႆၵေႃႈ ယိင်းၶႃႈၵေႃႈ ဢၼ်ၼႃႇ ဢမ်ႇၵျၢမ်းၶျႃႉ တီႈၸႂ်တႄႉတႄႉၶႃႈၼေႃႈ ၸဝ်ႈ သဵင်ဢွၼ်ႇလဵၵ်ႉ ယိင်းၶဝ်ၵေႃႈ ပေႃးသၼ်ႇလွႆလွႆ သဵင်ဢူၼ်ႈထိုမ်မႃးထိုမ်။ ဢေႃႈ ၼႆႉၶႃႈမႃး ၸဝ်ႈႁဝ်းဝႃႈမွင်း ႁႂ်ႈပေႃးလႆႈယိၼ်းတႄႉၼေႃႈ ၶေႃႈလွင်ႈၼမ်ႉၵႂၢမ်း ၵေႃႈၼေႃႈ မႄႈတႆးတူင်ႇ လိၼ်ထုၵ်ႇမိူင်းၵိုင် ၶမ်းၸဝ်ႈႁဝ်းဝႃႈမွင်းထွမ်ႇ မႃးၼႆႉပေႃးႁိုင် ဝႃႈၼႆဢေႃႈၼေႃႈ။ သင်ဝႃႈယိင်းဢွၼ်ႇၼႃႇၶႃႈၼၢင်းၵေႃႈ တေသူးပၼ်ႁႂ်ႈဢၼ်ၶမ်းၸဝ်ႈၶႃႈ ယူႇၵႂႃႇၼႂ်းၵၢၼ်သႃႇသၼႃႇ ၸိုင်ႁႂ်ႈပေႃးႁိုင် ႁႂ်ႈပေႃးမိူၼ်ၼင်ႇၼႃႈၽႃႈၼႃႈမိူင်း ၸဝ်ႈပိုတ်ႇပၢင် ဢမ်ႇမီးတီႈမၼ်းထၢၼ်ႈမေႃတၼ်းၼေႃႈ ၸဝ်ႈၼေႃႈ။ ဢေႃႈ ၼႆႉၶႃႈမႃးၸဝ်ႈၶႃႈ ၼင်ႈဝတ်ႉၼင်ႈၵျွင်း ၵေႃႈၸိုင်ႁႂ်ႈပေႃးဢွင်ႇလွင်ႈႁွတ်ႈယိူင်ႈမၢႆ ဢေႃႈ ၼႆႉၼၢင်းၶႃႈ သူးမင်ႇၵလႃႇပၼ်ၸဝ်ႈႁဝ်းၶိုၼ်း။ ဢေႃႈ ၼႆႉၽွင်းမိူဝ်ႈၶမ်းၸဝ်ႈႁဝ်းၶႃႈ ၼင်ႈဝတ်ႉၼင်ႈၵျွင်း မိူဝ်ႈၽွင်းတေႃႈလဵဝ်ၼႆႉ ၶမ်းၸဝ်ႈႁဝ်းၶႃႈၼေႃႈ ၸိုင်ႁႂ်ႈပေႃးလႆႈမိူဝ်းဢွင်ႇ လွင်ႈႁွတ်ႈၸိၵ်းပၢႆ ၸိုင်ႁႂ်ႈပေႃးလႆႈမိူဝ်းဢွင်ႇ ထိုင်တီႈယိူင်ႈမၢႆၶႃႈၼေႃႈ ၸဝ်ႈၼေႃႈ ၸဝ်ႈၼေႃႈ။ သင်ဝႃႈလုၵ်ႉဢဝ်ၼႆႉၵႂႃႇၼႃႇ ၸိုင်ႁႂ်ႈၶမ်းၸဝ်ႈၶႃႈ ပေႃးလႆႈယူႇလီသုင်ဝၢၼ် ၼႃႈၵၢၼ်ၵျွင်းၵေႃႈ တူဝ်တွၼ်း ပုၼ်ႈၽွၼ်းၸိုင်ႁိုဝ်ၵေႃႈ တိုင်ႁႂ်ႈမၼ်းလီၼေႃႈ ၸဝ်ႈၼေႃႈ။ သင်ဝႃႈၶမ်းဢွၼ်ႇၼႃႇ မႄႈမေႃၸဝ်ႈၵမ်းၶႃႈၼၢင်းၵေႃႈ သူးမင်ႇၵလႃႇ ပၼ်ၸဝ်ႈႁဝ်းၶႃႈဝႃႈ ဢေႃႈ ၵူႈတွၼ်ႈၵူႈပႃး ႁႂ်ႈပေႃးလႆႈသိူဝ်းသႃႇၸႂ် ၸိုၼ်ႈသၢင်ႈလင်။ ဢေႃႈ ၼႆႉၶႃႈမႃးၸဝ်ႈႁဝ်းဝႃႈ ၼင်ႈဝတ်ႉၼင်ႈၵျွင်း မိူဝ်ႈၽွင်းတေႃႈလဵဝ်ၼႆႉ ႁိုင်ၵေႃႈၼၢၼ်း ဢေႃႈ ၼႆႉယွၼ်းႁႂ်ႈပေႃးလႆႈထိုင်တီႈယိူင်းလႄႈ ဢၼ်ၸဝ်ႈၶႄႇၶျႃႇ ၵၼ်ႇယႃႇဢွၼ်ႇ တၵႃႇၼၢင်းၶႃႈႁဝ်းၵေႃႈ ယွၼ်းသူးတွင်းပၼ် ၸိုင်ႁႂ်ႈပေႃးလႆႈဢွင်ႇ မိူၼ်တီႈယိူင်ႈမၢႆၶႃႈၼေႃႈ ၸဝ်ႈၼေႃႈ ၸဝ်ႈၼေႃႈ။ သင်ဝႃႈလုၵ်ႉဢဝ်ၼႆႉၵႂႃႇၼႃႇ ၶႃႈမႃးၸဝ်ႈၵေႃႈမွၵ်ႇဝႃႈ ပေႁႂ်ႈၼၢင်းၶဝ်ပွႆႇၽႃႈ သဵင်ၶေႃႈၵႂၢမ်းၵေႃႈၼေႃႈ မိူဝ်ႈပိုၼ်းမိူဝ်ႈသိုၼ်းၼႆႉၵွၼ်ႇၵွၼ်ႇ ၶမ်းၸဝ်ႈၶႃႈမွၵ်ႇဝႃႈ ႁႂ်ႈၼၢင်းၶဝ်ၽၢၵ်ႇတီႈၸွမ်းၸၢၵ်ႈလွမ်သၢႆ ၶမ်းၸဝ်ႈၵေႃႈမွၵ်ႇဝႃႈ ယႃႇႁႂ်ႈၼၢင်းၶဝ်ဢၢႆၼွင်ႉ ၸင်ႇဝႃႈ ၸွမ်းတႄႉတႄႉၶႃႈၼေႃႈၸဝ်ႈ ၸွမ်းတႄႉတႄႉၶႃႈၼေႃႈၸဝ်ႈ ၶမ်းၸဝ်ႈမႃးမႅင်ႇပၼ်တူၼ်ႈႁႅင်းၸႂ် ပၼ်ႁႂ်ႈၼၢင်းၶႃႈ ပေႃးလႆႈမီးၶေႃႈၸူမ်းၶေႃႈၵႂၢမ်း ၵေႃႈၼေႃႈ ယိုၼ်ႈဝၢင်းၽၢၵ်ႇပၼ်ပီႈၼွင်ႉ ၵူႈတီႈၵူႈတၢင်း လႆႈယိၼ်းထွမ်ႇၸွမ်းတီႈသၢႆလူမ်း ဢေႃႈၼႄႇ ၸိုင်ႁႂ်ႈပေႃးလႆႈၸွမ်းႁပ်ႉယိၼ်းထွမ်ႇ သၢႆၶေႃႈၵႂၢမ်းဢွၼ်ႇ သဵင်လုၵ်ႈတႆးမႄႈမိူင်းၵႆ သဵင်လုၵ်ႈတႆးမႄႈမိူင်းၵႆၶႃႈဢေႃႈၼေႃႈ။ သင်ဝႃႈတွၼ်ႈတႃႇ ဢေႃႈ ပုၵ်ႈတူၺ်းၼႆႉ ၼၢင်းၶႃႈၵေႃႈ ဢမ်ႇထၢၼ်ႇဢဝ်ၶေႃႈမၼ်းၼမ် ပီႈၼွင်ႉၼႆႉၵေႃႈ ယွၼ်းထၢၼ်ႇမႃးၵၼ် ၼမ်ဝႃႈမၼ်းၼမ် ၵူၺ်းၵႃႈ ယိင်းၶႃႈဢမ်ႇလႆႈ ႁွင်ႉပၼ်ၵူၼ်းၼေႃႈၼႄႇ ယႃႇပၼ်ႁႂ်ႈၼၢင်းၶႃႈၽိတ်း ၶေႃႈသူမ်ႈသၢႆၵႂၢမ်းၶႃႈၼေႃႈ ၸဝ်ႈသၢႆၵႂၢမ်း။ ဢေႃႈ မိူဝ်ႈဝႃးၼၼ်ႉၼႆႉ ၼၢင်းၶႃႈၼႆႉၵေႃႈ မီးတႄႉၼေႃႈ ၼႂ်းၶၢဝ်းလႄႈယၢမ်း တူဝ်ၼၼ်ႉ ၸူဝ်ႈၵႅပ်ႉၸူဝ်ႈၵမ်း လႆႈဢဝ်ၶေႃႈသူပ်းၼမ်ၵႂၢမ်း တွၼ်ႈၽၢၵ်ႇသူင်ႇ ပၼ်ၵူႈၵေႃႉၵူႈၶုၼ်ၵူႈၼၢင်း ႁႂ်ႈပေႃးလႆႈယိၼ်းထွမ်ႇ သဵင်ဢွၼ်ႇ သၢႆၸိူဝ်ႉၶိူဝ်းငိုၼ်းတႆးဢွၼ်ႇၶမ်း မႄႈမိူင်းၵိုင် ဢေႃႈ ၼႄႇ သၢႆၸိူဝ်ႉၶိူဝ်းငိုၼ်းတႆး ငိုၼ်းၶႆႇဢွၼ်ႇၶမ်း မႄႈမိူင်းၵိုင်ၶႃႈၼေႃႈၸဝ်ႈၼေႃႈ။ မႂ်ႇသုင်ၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁွင်ႉပၼ်ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ မၢၵ်ႇပၼ် ဢၼ်တီႈယွၼ်းမႃးၼႆႉၵေႃႈ ၼမ်တႄႉၼႆၶႃႈၼေႃႈ။ ယဝ်ႉၵေႃႈ ဝၢင်းမၼ်းၼွင်ႉၵေႃႈ ဢမ်ႇမီးၶၢဝ်းယၢမ်းတၼ်းတႃႇတေႁွင်ႉၼႆၶႃႈၼေႃႈ။ ပေႃးၼၼ် မႃးပႂ်ႉထွမ်ႇၸွမ်းၵၼ်ထႅင်ႈ ဢိတ်းဢွၼ်ႇဢွတ်းၼိုင်ႈၼႆၶႃႈၼေႃႈ။ မေႃၵႂၢမ်းၼႆႉ ႁႂ်ႈယူႇၼိင်ႈၼိင်ႈ ႁႂ်ႈယူႇ แบ ဝႃႈ ဢမ်ႇတူင်ႉဢမ်ႇတိုၼ်ႇသေႁွင်ႉၼႆႉ ဢွၵ်ႇယၢပ်ႇၶႃႈၼေႃႈ။ ၵူၼ်းၵူႈၵေႃႉ တီႈႁွင်ႉၵႂၢမ်းတႆးႁဝ်းၼႆႉၵေႃႈ တွင်ႈမီးလွင်ႈ แบ ဝႃႈ တိုၼ်ႇတဵၼ်ႈတူဝ်ၸဝ်ႈၵဝ်ႇဢိတ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းၶႃႈ ႁဝ်းၼႆႉလူး ၸွင်ႇတေထိုင်ယိူင်းမၢႆၼႄႇ ၼူၼ်း ဢေႃႈ ထိုင်ၶႃႈဢေႃႈ ပေႃးႁဝ်းၶတ်းၸႂ်ၶႃႈၼေႃႈ။ ၼူၼ်းၵေႃႈ ပေႃးၼူၼ်းဢမ်ႇၶတ်းၸႂ်ၼႆ ၼူၼ်းၵေႃႈ ဢမ်ႇမီးၶၢဝ်းယၢမ်းတႃႇတေမႃးႁွင်ႉၵႂၢမ်းပၼ်ထႅင်ႈၼႆၼေႃႈ။ ၵၢၼ်ၵေႃႈၼမ် ယဝ်ႉၵေႃႈႁိုဝ်ၼႃႇၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ၶၢဝ်းယၢမ်းမႃးႁွင်ႉပၼ်ထႅင်ႈၼႆၶႃႈၼေႃႈ။ ပေႃးၼၼ်ၵေႃႈ မႃးထွမ်ႇၸွမ်းၵၼ်ထႅင်ႈဢိတ်းၼိုင်ႈၶႃႈ။ ယိၼ်းၸူမ်းၶႃႈၼေႃႈ ပီႈပီႈၶဝ် တီႈထွမ်ႇယူႇတၢင်းမိူင်းတႆးႁဝ်းၽွင်ႈ တၢင်းမိူင်းထႆးၽွင်ႈၼႆၶႃႈၼေႃႈ။ ယိၼ်းၸူမ်းၶႃႈၼေႃႈ။ ၵမ်းၼႆႉ တေႁွင်ႉဝၢၵ်ႇထိုင်ဝႃႈ တေႁွင်ႉဝၢၵ်ႇထိုင် ယူႇမိူင်းလႂ်ၵေႃႈ ဢမ်ႇလိုမ်းၵႂၢမ်းတႆးၼႆၶႃႈၼေႃႈ။ ယူႇမိူင်းလႂ်ၵေႃႈ ပဵၼ်တႆးၵေႃႈ ဢမ်ႇဢၢႆပိူၼ်ႈၼႆၶႃႈၼေႃႈ။ ပႂ်ႉထွမ်ႇတူၺ်းၶႃႈၼေႃႈ။ ယိၼ်းၸူမ်းၶႃႈ။ ဝၢင်းၵေႃႉၼႆႉ မႃးယူႇမိူင်းထႆးၵေႃႈ တေဝႃႈႁဝ်းပဵၼ်တႆးၼႆၼေႃႈ။ တေၵႂႃႇၼႂ်းၵႄႈၼႂ်းၵၢင်ပိူၼ်ႈၵေႃႈ ၶူဝ်းတႆးၵေႃႈ ဢမ်ႇႁတ်းသႂ်ႇၼႆၶႃႈၼေႃႈ။ လီဢၢႆပိူၼ်ႈၼႆၶႃႈၼေႃႈ။ ဢၼ်မိူဝ်ႈၼႆႉ ၶႃႈႁဝ်းၶဝ်မႃးႁွင်ႉၵႂၢမ်း ဢမ်ႇလႆႈသႂ်ႇၶူဝ်းတႆးၼႆၵေႃႈ ၶႃႈႁဝ်းၶဝ်ၵေႃႈ ပဵၼ်တႆးယူႇၼႆၶႃႈၼေႃႈ။ ဢမ်ႇလႆႈသႂ်ႇၶူဝ်းတႆးၵေႃႈ ပဵၼ်ၸိူင်ႉႁိုဝ်ၼႆၼေႃႈ ၵေႃႈဢမ်ႇမီးၶၢဝ်းယၢမ်းတၼ်းၼႆၶႃႈၼေႃႈ။ ၼႂ်းၵၢၼ်ၵေႃႈ ၼႅတ်ႈၼႃႇၼႆၶႃႈၼေႃႈ။ ထိုင်မႄႈဝႃႈ မိူဝ်ႈၼႆႉ ဢမ်ႇလႆႈသႂ်ႇၶူဝ်းတႆးၼႆၵေႃႈ ၶူဝ်းဢၼ်ၶႃႈ တီႈႁဝ်းသႂ်ႇႁွင်ႉၵႂၢမ်းၼႆၵေႃႈ ဢမ်ႇလႆႈႁၢင်ႈၸႃႉႁၢင်ႈဝိူဝ်ႇၵႃႈႁိုဝ်ၼႆၶႃႈၼေႃႈ။ မႃးထွမ်ႇတူၺ်းၸွမ်းၵၼ်ထႅင်ႈၵမ်းၼိုင်ႈၶႃႈ။ သင်ဝႃႈႁဝ်းၼႆႉ ပဵၼ်တႆးယၢၼ်မိူင်း ပဵၼ်တႆးယၢၼ်မိူင်း မႃးသဝ်းလပ်းတိူင်းပိူၼ်ႈၼႆၵေႃႈ ဢမ်ႇထၢၼ်ႇယိၼ်းဢၢႆၼွင်ႉ။ သင်ဝႃႈႁဝ်းၼႆႉ ယူႇတီႈလႂ်ၵေႃႈ ပဵၼ်တႄႉၼေႃႈ ၸိူဝ်ႉၶိူဝ်းငိုၼ်းတႆး ၸဝ်ႈၶိူဝ်းသိူဝ် ပဵၼ်ၸိူင်ႉႁိုဝ်ၵေႃႈ ႁဝ်းတႄႉတိုၼ်းၼႃႇ ဢမ်ႇဢၢႆပိူၼ်ႈတၢင်းမိူင်း။ သင်ဝႃႈႁဝ်း ၶႃႈ ယူႇၵႂႃႇ ၵိၼ်ၵႂႃႇ ယူႇၵႂႃႇတီႈမိူင်းပိူၼ်ႈ သႃႇမူၼ်ႇၼႃႇၵႃႈႁိုဝ်ၵေႃႈ ဢေႃႈ ၼႂ်းၵႂၢမ်းပိင်ႇထုင်း သိူဝ်ႈၶိူဝ်းငိုၼ်းတႆးၼၼ်ႉၼၢင်း ၶႃႈဢမ်ႇလူင်လိုမ်းၶႃႈၼေႃႈ ၸဝ်ႈလူင်လိုမ်း။ ဢေႃႈ ၼႆႉၵႂၢမ်းမႃးထၢၼ်ႇၵိုၵ်းဝႆႉပိုၼ်း မိူဝ်ႈသိုၼ်းၼႃႈပူၼ်ႉၵွၼ်ႇၵွၼ်ႇၼႃႇ ၵႂၢမ်းဢွၼ်ႇသၢႆသိူဝ်ႈၶိူဝ်းငိုၼ်းတႆး ၶႃႈၼၢင်းတႄႉၼေႃႈ ယူႇမိူင်းၸိုင်ႈထႆး ၵေႃႈတိုၼ်းထၢၼ်ႇယိၼ်းဢၢႆ ဢေႃႈ ၼႆႉၼၢင်းၶႃႈႁဝ်းတႄႉ ယူႇၵႂႃႇမိူင်းတီႈလႂ်ၵေႃႈ ၼၢင်းၶႃႈဢမ်ႇထၢၼ်ႇယိၼ်းဢၢႆၶႃႈလူင်ၼေႃႈ ၼေႃႈ။ သင်ဝႃႈႁဝ်းမႃးသဝ်းမိူင်းထႆး ႁဝ်းယၢၼ်မိူင်းတႆးၵေႃႈၼေႃႈ ၼႆႉ သိူဝ်ႈငိုၼ်းၶိူဝ်းတႆး ဢေႃႈ ၼႆႉႁဝ်းလုၵ်ႈတႆးၵေႃႈဢမ်ႇထၢၼ်ႇ လိုမ်းတႄႉၼေႃႈ ၶေႃႈၵႂၢမ်းဢွၼ်ႇ ဢၼ်မိူဝ်ႈဝၼ်းပူၼ်ႉဝၼ်းဢွၼ်ႇၶႃႈၼေႃႈ။ သင်ဝႃႈ ဝၢင်ႇၵေႃႈမႃးသဝ်းတိူင်း ထုၵ်ႇမိူင်းပိူၼ်ႈၼႆၵေႃႈ ဢမ်ႇၶႂ်ႈမွၵ်ႇလၢတ်ႈ ၵႂၢမ်းၸိူဝ်ႉၶိူဝ်းငိုၼ်းတႆးဢွၼ်ႇႁဝ်း မိူဝ်ႈဝၼ်းလင် ထၢမ်ဢီႈသင်ၵေႃႈ ႁိုဝ်ဝႃႈ တင်ႈပိူင်ႁူႉလႃႈလႃႈ။ ဢေႃႈ ၼႆႉ ယိင်းၶႃႈႁဝ်း တေမႃးသင်ႇသဝ်း လပ်းတိူင်း ထုၵ်ႇမိူင်းၸိုင်ႈထႆးၵေႃႈ ၸႂ်ၶႃႈႁဝ်း တေပဵၼ်လုၵ်ႈတၢင်းမႄႈတႆး ၸႅတ်ႈတႆးမၢၼ်ႈၼႃႇ ယဵၼ်ႁၢၼ်ဢွၼ်ႇ ၼၢင်းၶႃႈႁဝ်း တေတိုၼ်းဢမ်ႇ ဢဝ်တႄႉၼေႃႈ ၸိူဝ်ႉၶိူဝ်းပိူၼ်ႈမႃးၼႆ ၼၢင်းၶႃႈတိုၼ်းဢမ်ႇ ဢဝ်ၸိူဝ်ႉၶိူဝ်းပိူၼ်ႈမႃးသႂ်ႇၼႂ်းတီႈႁဵဝ်ႈၸႂ်ၶႃႈၼႃႇၼေႃႈ။ သင်ဝႃႈႁဝ်းမႃးသဝ်းမိူင်းထႆး ႁဝ်းယၢၼ်မိူင်းတႆးၵေႃႈၼေႃႈ ၼႆႉႁဝ်းၵေႃႈဢမ်ႇထၢၼ်ႇ လိုမ်းတီႈယူႇတီႈသဝ်းၵိၼ်ၶႃႈၼေႃႈ။ သင်ဝႃႈတီႈယူႇသင်သဝ်းလပ်းတိူင်း ထုၵ်ႇမိူင်းတီႈႁဝ်းၼၼ်ႉ ဢမ်ႇၵျေႃႇ ဢမ်ႇပျေႃႇမိူၼ်ထုၵ်ႇမိူင်းပိူၼ်ႈၼႆၵေႃႈ လီယူႇလီမိူဝ်ႈၸွမ်းသွင် ၶွင်တေႃႇပဵၼ်တီႈၵိၼ်တီႈၼွၼ်း တီႈႁဝ်းယူႇထၢင်ႇသဝ်းၶႃႈၼေႃႈ ၸဝ်ႈထၢင်ႇသဝ်း။ ဢေႃႈ ၼႆႉမႃးသင်ႇသဝ်း လပ်းတိူင်းထုၵ်ႇမိူင်းၼႆႉၼႆၵေႃႈ ႁိုဝ်သမ်ႉမိူၼ်လပ်းတိူင်းထုၵ်ႇမိူင်းတီႈႁဝ်းသင်ႇသဝ်းလႃႇ။ ဢေႃႈ ၵူႈဝၼ်းၵူႈဝၼ်းၼႆႉ တိုၼ်းဝႃႈဢမ်ႇသႃႇ ၼႃႇသေထုၵ်ႇမိူင်းဢွၼ်ႇ ႁဝ်းၶႃႈသဝ်းထၢင်ႇ ၼႃႇသေထုၵ်ႇမိူင်းဢိူင်ႇ လိၼ်ထုၵ်ႇႁဝ်းၶႃႈသဝ်းထၢင်ႇၶႃႈဢေႃႈၼေႃႈ။ သင်ဝႃႈဝၢင်ႇၵေႃႉၵေႃႈၼွႆႉ ဝႃႈမႃးသဝ်းမိူင်းထႆး လိုမ်းပႅတ်ႈမိူင်းတႆးယဝ်ႉ ဢမ်ႇၶႂ်ႈၶိုၼ်းပွၵ်ႈသူႇပႅၼ်ႇ ၽႅဝ်တီႈၵိၼ်တီႈၼွၼ်း တီႈယူႇၶွၼ်ႇပႃႈတၢင်းလင်ၼေႃႈ။ ဢေႃႈ ၼႆႉလိုမ်းမႃးပႅတ်ႈပၢၼ် ၸိူဝ်ႉၶိူဝ်းငိုၼ်းတႆး သၢင်ႈမိူင်းၸိုင်ႈထႆးယဝ်ႉၼေႃႈ ၼႆႉဝႃႈတၵ်းဢမ်ႇမေႃလၢတ်ႈၵႂၢမ်းတႆး။ သင်ဝႃႈတူၺ်းၵႂႃႇ လူးၼေႃႈ ပိင်ႇၺႃႇလိၼ်ထုၵ်ႇမိူင်းပိူၼ်ႈ ယႂ်ႇၵၢင်ၼႆၵေႃႈ ဢေႃႈ ၼႆႉတီႈယူႇတီႈသဝ်းၼႆႉ တိုၼ်းဝႃႈယင်းဢမ်ႇမိူၼ်ဝၢၼ်ႈမိူင်းႁဝ်း။ ဢေႃႈ ၼႆႉဢၼ်တီႈၵိၼ်တီႈၼွၼ်းၼႃႇ ၵေႃႈယင်းလႆႈမီးတႄႉၼေႃႈ ၼႆႉဢၼ်ၸႂ်ႉငိုၼ်းသိုဝ်ႉယင်းသၢႆ ဢေႃႈ ၼႆႉၵပ်းၵၢႆႇ ဢၼ်ၸႂ်ႉငိုၼ်းၼၼ်ႉမၼ်းၼမ် ႁဝ်းယူႇမိူင်းပိူၼ်ႈၼႆၵေႃႈ မၼ်းယၢပ်ႇ မၼ်းတုၵ်ႉၵိၼ်ၸႂ်ၼၼ်ႉယဝ်ႉၼေႃႈ။ သင်ဝႃႈၼႆတႄႉ ၼၢင်းၶႃႈၵေႃႈ ဢမ်ႇလႆႈဝႃႈၽႂ်လႃးလႃး ပီႈၼွင်ႉတႆး ၸဵၼ်ၸႃးတူၺ်းဢဝ်လီလီ ဝၼ်းပီႁဝ်းယၢၼ်မိူင်းႁဝ်း မႃးသဝ်းလပ်းတိူင်းထုၵ်ႇမိူင်းၼႆႉၼႆၵေႃႈ ႁဝ်းလူဝ်ႇမေႃႁၵ်ႉပႅင်းၵၼ် ႁဝ်းလူဝ်ႇမေႃႁၵ်ႉတၢင်းၵၼ်ၶႃႈၼေႃႈ။ သင်ဝႃႈ ပေႃးဝႃႈတႆးႁဝ်းၼႆႉ ဢမ်ႇထၢၼ်ႇမေႃႁၵ်ႉတၢင်းၵၼ်ၼႃႇ ယူႇမိူင်းပိူၼ်ႈၵေႃႈဝႃႈၼႆၵေႃႈ ဢေႃႈ ၼႆႉပဵၼ်ၸိူဝ်ႉၶိူဝ်းပိူၼ်ႈ တိုၼ်းၵႂႃႇဢဝ်ပႅတ်ႈလူမ်းမႃးလူမ်း ဢေႃႈ ၼႆႉ တႆးၸိူဝ်ႉၶိူဝ်းငိုၼ်းၶႆႈ သမ်ႉပေႃးလႆႈသုမ်းပႅတ်ႈတင်းလုၵ်ႈတႆး ၸႅတ်ႈတႆးမၢၼ်ႈၼႃႇ ဢေႃႈ ၼႆႉယဵၼ်ႁၢၼ် သႅင်လုၵ်ႈတႆးၼႆႉ ပေႃးလႆႈသုမ်းပႅတ်ႈႁဵတ်းၼၼ်ႉၼႃႇ။ ပေႃးဝႃႈႁဝ်းဢမ်ႇ ႁိုဝ်ထၢၼ်ႈၶိုၼ်းဝူၼ်ႉၶိုၼ်းပွင်ႇ ဢေႃႈ ၼႆႁဝ်းထၢၼ်ႈမႃးသၢင်ႈတိူင်း ထုၵ်ႇမိူင်းၼႆႉၼႆၵေႃႈ မၼ်းဢမ်ႇ ႁိုဝ်ၸႂ်ႈဢၼ်တီႈႁဝ်းယူႇ သဝ်းသၢင်ႈဢွင်ႇၵိၼ်ၼႃႇ မၼ်းဢမ်ႇ ႁိုဝ်ၸႂ်ႈလိၼ်ထုၵ်ႇမိူင်း ၸိုင်ႈတႆးဢွၼ်ႇ ႁဝ်းသၢင်ႈဢွင်ႇၵိၼ်ၼၼ်ႉဢေႃႈၼေႃႈ။ ၸဝ်ႈဝႃႈတူၺ်းလူးၼေႃႈ ပီႈၼွင်ႉတႆးႁဝ်းၶဝ် တင်းၼမ်တင်းလၢႆ တင်းသုမ်းတင်းသိူဝ်း ဢေႃႈ ၼႆႉ ပေႃးမီးငိုၼ်းမီးၶမ်းယဝ်ႉ ၶိုၼ်းမိူဝ်းတီႈမိူင်းၸိုင်ႈတႆးၼႆႉ မၼ်းၵေႃႈ ၵျေႃႇၼႅၼ်ႈၼႃႇၼႃႇ ၵျေႃႇၼႅၼ်ႈၼႃႇၼႃႇ လိၼ်ထုၵ်ႇမိူင်းပိူၼ်ႈ ႁဵတ်းၼၼ်ၼေႃႈ။ ၸဝ်ႈဝႃႈ ဝၢင်းၵေႃႈမႃးသဝ်းလၢပ်ႈတိူင်း ထုၵ်ႇမိူင်းၼႆႉသေယဝ်ႉ ဢမ်ႇပွၵ်ႈဢမ်ႇပႅၼ်ႇ ၶိုၼ်းတီႈတၢင်းလင် ၼႆၵေႃႈ ၼမ်ဝႃႈမၼ်းၼမ်မႃး ပၼ်ႁႂ်ႈပေႃႈၵူၼ်းထဝ်ႈ ဢၼ်မႄႈၵူၼ်းထဝ်ႈ ပေႃးလႆႈတူၵ်းၼမ်ႉတႃယၢမ်း ဢေႃႈ ၼႆၶႃႈ မႃးၶႃႈ ယိင်းၵေႃႈယွၼ်းလႆႈၶေႃႈသူပ်းၶေႃႈၵႂၢမ်း ၵေႃႈၼေႃႈ ဝႆႉဝၢင်းတွၼ်ႈသူင်ႇၽၢၵ်ႇ ပၼ်ပီႈၼွင်ႉတႆးၵႃႈတင်းသဵင်ႈတင်းမူႇ ယူႇၸမ်လႄႈလေႃႇၵႆ ဢေႃႈ ၼႆၼင်ႇၶၢဝ်ႇၶေႃႈၵႂၢမ်း ၵႃႈႁဵဝ်ႈၸႂ် ယွၼ်းလႆႈသူင်ႇမႅင်ႇ ပၼ်ပီႈၼွင်ႉၵႃႈတင်းသဵင်ႈတင်းၼမ်ၶႃႈဢေႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁွင်ႉဝႃႈ ၽၢၵ်ႇတွၼ်ႈပၼ် ၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ဢၼ်တီႈယၢၼ်မိူင်းတႆးမႃး ၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ထွမ်ႇယဝ်ႉ ဢမ်ႇၶဝ်ႈၸႂ် ၼႆၵေႃႈတေမီးၶႃႈၼေႃႈ။ မၢင်ၵေႃႉၵေႃႈတေဝႃႈ ထွမ်ႇယဝ်ႉ တႄႇဝႃႈ ၶႂ်ႈႁွင်ႉ ၼႆၵေႃႈမီး ၼႆၶႃႈၼေႃႈ။ မၢင်ၵေႃႉၵေႃႈ တေထွမ်ႇယဝ်ႉ ဢမ်ႇပွင်ႇၸႂ်ၵေႃႈမီး ၼႆၶႃႈၼေႃႈ။ မႂ်ႇသုင်ၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ တီႈၶဝ်ႈမႃးထွမ်ႇၵႂၢမ်းၼွင်ႉ ၼႆၶႃႈၼေႃႈ။ ယိၼ်းၸူမ်းၶႃႈ။ ႁဵတ်းသင်လႄႈ မေႃၵႂၢမ်းႁဝ်း ဢမ်ႇၵႂႃႇႁွင်ႉၵႂၢမ်းႁိုင်ယဝ်ႉ ၼႆၶႃႈၼေႃႈ။ တီႈဢၼ်ပိူၼ်ႈထၢမ်မႃးၶႃႈၼေႃႈ။ ၶွင်ႈပၼ်ဢီႈၼိုင်ႈၶႃႈၼေႃႈ။ ပႆႇၸႂ်ႈမေႃၵႂၢမ်းၵႃႈႁိုဝ်ၶႃႈ ယွၼ်ႉပိူဝ်ႈဝႃႇသၼႃႇ ၼႆၶႃႈၼေႃႈ။ ယိၼ်းၸူမ်းၶႃႈၼေႃႈ ယိၼ်းၸူမ်းတႆးၵေႃႉ ၵူႈတီႈၵူႈတၢင်းၶႃႈ တီႈၶဝ်ႈမႃးပၼ်ႁႅင်း ယဝ်ႉၵေႃႈ တီႈၶဝ်ႈမႃးတူၺ်းႁဝ်း မိူၼ်မိူဝ်ႈၼႆႉ ၼႆၶႃႈၼေႃႈ။ ၵၢင်ဝၼ်းၶမ်ႈၶမ်ႈ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးပိူၼ်ႈႁူႉလႆႈ ပိူၼ်ႈတေဝႃႈ တီႇၸေႇ တင်းလၢႆ ၼႆၶႃႈၼေႃႈ။ ဢမ်ႇၸႂ်ႈတီႇၸေႇၶႃႈၼေႃႈ မေႃၵၼ်ၼႃႇ ယိၼ်းၸူမ်းၶႃႈ။ ဢေႃႈၶႃႈ တႄႇႁွင်ႉပၼ်ထွမ်ႇယူႇ ၼႆၶႃႈၼေႃႈ။ ဢမ်ႇႁွင်ႉ ဢၼ်ဝႃႈတႄႉ ဢမ်ႇမီးၶႃႈၼေႃႈ။ တႄႇႁွင်ႉယူႇ ၼႆၶႃႈၼေႃႈ။ လႄႈ တႄႇဝႃႈ ၶၢဝ်းယၢမ်းၶႃႈ တၼ်းမိူဝ်ႈလႂ်ၼႆ ပေႃးဝႃႈ ၶႃႈလႆႈၵႂႃႇတီႈႁူင်းႁဵၼ်းတုမ်တူၼ်ႈတႆးၼႆၵေႃႈ ၶဝ်ၵေႃႈ တေၵႂႃႇႁွင်ႉၸွမ်းပီႈပီႈၶဝ်ထႅင်ႈၼႆ မိူၼ်ၸိူင်ႉဝႃႈ ပိူၼ်ႈၵေႃႈႁွင်ႉဝႃႈၶဝ် ၶဝ်ၵေႃႈႁွင်ႉဝႃႈပိူၼ်ႈၼႆ ၼင်ႇႁိုဝ်ႁႂ်ႈပေႃးလိုၼ်း ၼင်ႇႁိုဝ်သူပ်းၵႂၢမ်းႁဝ်းၼၼ်ႉ ပေႃးတေလိုၼ်းသူပ်းလိုၼ်းၵႂၢမ်းလိုၼ်းလိၼ်ႉႁဝ်းၼႆၼၼ်ႉၶႃႈၼႃႇၼေႃႈ။ ၼွင်ႉၵေႃႈ ဢမ်ႇပေႃးမီးဝေးလႃးလႆႈၵႂႃႇၵႃႈႁိုဝ်ၼႆ ၶႂ်ႈၵႂႃႇယူႇၼႆ ၶႂ်ႈၵႂႃႇယူႇၵူၺ်းၵႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈလႄႈ ၶႂ်ႈၵႂႃႇယူႇၼႆၶႃႈၼေႃႈ ဢမ်ႇၸၢင်ႈႁဵတ်းႁိုဝ်ၼႆၶႃႈၼေႃႈ။ ၼႆၵေႃႈမီးၵၢၼ်ၶဝ်ႈမႃးယဝ်ႉၼႆၶႃႈၼေႃႈ။ ၶွင်ႈပၼ်ဢိတ်းၼိုင်ႈၼႆၶႃႈၼေႃႈ။ တွၼ်ႈတႃႇၶမ်ႈၶိုၼ်းၼႆႉၼႆၶႃႈၼေႃႈ ႁႂ်ႈၵူႈၵေႃႉယူႇလီၵိၼ်ဝၢၼ် ႁႂ်ႈၵၢၼ်ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ဢဝ်ဝႆႉ မိူဝ်ႈၽုၵ်ႈၼႆႉၶႃႈၼေႃႈ ၸင်ႇၵွႆႈၶိုၼ်းမႃးႁွင်ႉၼႄထႅင်ႈၼႆၼေႃႈ။